မႂ်ႇသုင်ၶႃႈ မိူဝ်ႈၼႆႉ ၶႃႈၶဝ်မီးၵႂၢမ်းမႃးၽၢၵ်ႇတွၼ်ႈပၼ်ပီႈၼွင်ႉတႆးႁဝ်းၼႆၶႃႈ။ ယွၼ်ႉပိူဝ်ႈသင်လႄႈ မိူင်းတႆးႁဝ်းၶႃႈၼၼ်ႉ သုၵ်ႉယုင်ႈဢမ်ႇယွမ်းဝၢႆးသေပွၵ်ႈၼႆ ယွၼ်ႉပိူဝ်ႈမၢၼ်ႈၶဝ်ၸႂ်ႉပိူင်ၶေႃႇလူဝ်ႇၼီႇလႄႇသိမ်ႇၼႆၶႃႈ ႁႂ်ႈပိူၼ်ႈပဵၼ်ၶီႈၶႃႈၶဝ်ၼႆၶႃႈ။ ႁဵတ်းႁႂ်ႈမိူင်းတႆးႁဝ်းၶႃႈ မီးလၢႆမူႇလၢႆၸုမ်း ၸႂ်ႉၸုမ်းၼိုင်ႈၵေႃႈတိုၵ်းၸုမ်းၼိုင်ႈ ၸႂ်ႉၸုမ်းၼိုင်ႈၵေႃႈတိုၵ်းၸုမ်းၼိုင်ႈ ပေႃးဢမ်ႇၸႂ်ႉလႆႈမႃး ၶဝ်သမ်ႉပဵၼ်ၵေႃႉတိုၵ်းၼႆၶႃႈ။ ပိူင်ဢၼ်ၼႆႉ ၶဝ်ယၢမ်ႈၸႂ်ႉမႃးယဝ်ႉ မိူဝ်ႈၶဝ်မႃးဢုပ်ႉမိူင်းထႆး မိူဝ်ႈလၢႆပၢၵ်ႇပီပူၼ်ႉမႃးၼၼ်ႉၶႃႈၼႃႇ မိူဝ်ႈပၢၼ်ဢယုတ်ႉထယႃးၼၼ်ႉ လႄႈ ဢင်းၵိတ်ႉၵေႃႈယၢမ်ႈၸႂ်ႉ မိူဝ်ႈမႃးဢုပ်ႉမိူင်းဢိၼ်းတီးယႃး မိူင်းမၢၼ်ႈ လႄႈ မိူင်းတႆး လႄႈ ၼႂ်းၵူၼ်းဢေးသျႃးႁဝ်းၼႆၶႃႈ။ ၼင်ႇႁိုဝ်ႁဝ်းၶႃႈတေပူၼ်ႉလွတ်ႈၶီႈၶႃႈမၢၼ်ႈ ဢၼ်ၶဝ်ၸႂ်ႉတေႃႇႁဝ်းယၢမ်းလဵဝ်ၼႆႉၼႆႉ ႁဝ်းၶႃႈလူဝ်ႇပူၵ်းပွင်ပၼ် ပၢႆးပိင်ႇၺႃႇလုၵ်ႈလၢၼ်ႁဝ်းၼႆၶႃႈ။ ပေႃးဝႃႈလုၵ်ႈလၢၼ်ႁဝ်း လုၵ်ႈလၢၼ်ၵူၼ်းတႆးႁဝ်းၶႃႈ ပဵၼ်ၵူၼ်းမီးပိင်ႇၺႃႇၼႆ ၶဝ်ၵႂႃႇတူၵ်းတီႈလႂ်သေ ဢမ်ႇဝႃႈၼႂ်းၵမ်ႇၽႃႇၼႆ ၶဝ်ဢမ်ႇလႆႈၼႃႈလဵၵ်ႉယဝ်ႉ။ တႃႇတေၵႂႃႇတူၵ်းပဵၼ်ၶီႈၶႃႈမၢၼ်ႈထႅင်ႈၼၼ်ႉၼႆၵေႃႈ ဢမ်ႇပဵၼ်လႆႈၼႆၶႃႈ။ မိူၼ်ၼင်ႇၶႄႇၶဝ်ၸဝ်ႈၼၼ်ႉ ၶဝ်မႃးမိူင်းထႆးမႂ်ႇမႂ်ႇၼၼ်ႉၼႆ ၶဝ်ၵေႃႈဢမ်ႇမီးသင်ၼႆၶႃႈၼႃႇ။ ၶဝ်မႃးတိတ်းတင်ႈၸၢတ်ႈပၢၼ်မႂ်ႇမႂ်ႇ တီႈၶဝ်ပၢႆႈမႃးမိူင်းထႆးၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ၶႄႇၶဝ်ၸဝ်ႈၼၼ်ႉ ၶဝ်ပဵၼ်ၸဝ်ႈၶွင်လၢၼ်ႉ ၸဝ်ႈၶွင်ၶွမ်ႇပၼီႇ ၸဝ်ႈၶွင်ႁူင်းၵၢၼ်ၸိူဝ်းၼႆႉၵႂႃႇယဝ်ႉၼႆၶႃႈ။ သင်ဝႃႈသူၸဝ်ႈလဵပ်ႈႁဵၼ်းလီလီၼႆ သူၸဝ်ႈတေႁူႉၼႆၶႃႈ ဝႃႈၶႄႇၶဝ်ၸဝ်ႈ မိူဝ်ႈၶဝ်မႃးဢွၼ်တၢင်းၼၼ်ႉ ၶဝ်ၵေႃႈဢမ်ႇမီးသင်ၼႆၶႃႈ။ မိူၼ်ၼင်ႇၸႅၵ်ႉမႃႇ မၼ်းၸဝ်ႈၵေႃႈဢမ်ႇမီးသင်ၶႃႈၼႃႇ။ မၼ်းၵႂႃႇယိုၼ်ႈႁဵတ်းၵၢၼ် ၵႂႃႇသမၵ်ႉၵၢၼ် ၸိူဝ်းၼႆႉ ပိူၼ်ႈၶႂ်ႈလႆႈၸဝ်ႈ မၼ်းၸဝ်ႈလႆႈၶတ်းၸႂ်တႄႉတႄႉ။ မိူဝ်ႈလဵဝ်ၼႆႉ မၼ်းၸဝ်ႈပဵၼ်ၸဝ်ႈၶွင်ၶွမ်ႇပၼီႇ ဢႃႇလီႇပႃႇပႃႇ ပဵၼ်ၸဝ်ႈပၢႆးမၢၵ်ႈမီးလူင် ၼႂ်းမိူင်းၶႄႇၵႂႃႇယဝ်ႉၼႆၶႃႈ။ မိူၼ်ၼင်ႇ သတိပ်ႉၵျွပ်ႉ မၼ်းၸဝ်ႈၵေႃႈ ႁဵၼ်းယၢမ်ႈတၼ်းယဝ်ႉၼႆၶႃႈၼႃႇ။ ၵွပ်ႈပိူဝ်ႈမၼ်းမီးငိုၼ်း မၼ်းၸဝ်ႈၶတ်းၸႂ်ၸိုၼ်ႈၶိုၼ်ႈမႃးသေ ပဵၼ်ၸဝ်ႈၶွင်ၶွမ်ႇပၼီႇ ဢႅပ်ႉပိူဝ်ႇၼႆၶႃႈၼႃႇ။ ဢၼ်ပဵၼ်ဢၢႆႇၾူၼ်း ဢၼ်ႁဵတ်းဢွၵ်ႇမႃးဢၢႆႇၾူၼ်း ဢၼ်ႁဵတ်းဢွၵ်ႇမႃးၶွမ်ႇပိဝ်ႇတိူဝ်ႇ ဢၼ်ၶိုတ်းၵၢပ်ႈသေပိူၼ်ႈ ဢၼ်ၵျႃႉသေပိူၼ်ႈ ၼႂ်းၵမ်ႇၽႃႇႁဝ်းၼႆၶႃႈ။ မိူဝ်ႈလဵဝ်ၼႆႉ သင်ဝႃႈသူၸဝ်ႈပူၵ်းပွင်ပၼ်ၾႃႉပၼ် လုၵ်ႈလၢၼ်သူၸဝ်ႈ ပဵၼ်ၵူၼ်းမီးပိင်ႇၺႃႇၼႆ မိူဝ်းၼႃႈမႃးၼၼ်ႉ ႁဝ်းၶႃႈတေပူၼ်ႉလွတ်ႈလႆႈ ဢၼ်ပဵၼ်ၶီႈၶႃႈမၢၼ်ႈၼႆႉ ဢမ်ႇႁၢင်ႉ၊ မိူင်းတႆးႁဝ်းၶႃႈၵေႃႈ တေၵတ်းယဵၼ်ဢမ်ႇႁၢင်ႉၼႆၶႃႈၼႃႇ။ ဢၼ်ပဵၼ်ပိုၼ်း ၽူႈမီးပိင်ႇၺႃႇၸိူဝ်းၼၼ်ႉၼႆႉ သင်ဝႃႈၶဝ်မီးၶၢဝ်းယၢမ်းၼႆ ၶဝ်တေမႃးတေႃႇတႆႇၶႆႈၼႄ တေမႃးၽၢၵ်ႇပၼ်ပီႈၼွင်ႉတႆးႁဝ်းယူႇၼႆၶႃႈ။ ၼင်ႇႁိုဝ် မိူင်းတႆးႁဝ်းၶႃႈတေၵတ်းယဵၼ် ၼင်ႇႁိုဝ် ၵူၼ်းၶိူဝ်းတႆးႁဝ်းၶႃႈ တေပဵၼ်ၸဝ်ႈပၢႆးမၢၵ်ႈမီး ၸိူင်ႉၼင်ႇပိူၼ်ႈၼႂ်းၵမ်ႇၽႃႇၼၼ်ႉ ၼင်ႇႁိုဝ် ၵူၼ်းတႆးႁဝ်းၶႃႈ တေမီးၼႃႈမီးတႃၸိူဝ်းၼၼ်ႉၼႆ ၶတ်းၸႂ်ပူၵ်းပွင်ၽႃႉ လုၵ်ႈလၢၼ်သူၸဝ်ႈ ပူၵ်းပွင် ၶတ်းၸႂ်ပူၵ်းပွင်ပၼ် ပၢႆးပိင်ႇၺႃႇလုၵ်ႈလၢၼ်သူၸဝ်ႈၼႆၶႃႈ။ ဢၼ်ၼႆႉ ၶႃႈၶေႃယွၼ်းၽၢၵ်ႇထိုင်ပီႈၼွင်ႉတႆးႁဝ်းၼႆၶႃႈ လႄႈ မႂ်ႇသုင်တင်းသဵင်ႈၶႃႈ။